ပိူၼ်ႈလႃႇ ၽူႈၼၼ်ႉ ပိူၼ်ႈလႃႇမႄႈၼႃႇ။ ၵေႃႈ တေၼၼ်ႉလႆႈ ၵမ်ႇယၢမ်ႈ တေလႆႈ တေလႆႈ ဢူၺ်းၼေႃႈ မၼ်းၵေႃႈႁဵတ်းဢၼ်ၼၼ်ႉမူတ်းလႄႈ ဢၼ်ၼၼ်ႉမူတ်းလႄႈ မူတ်းလႄႈၼႆႉ။ ၵေႃႈလုမ်းပေႃႈ သဵင်ၼႆႉ မေႃတၢႆဝႃႈ။ ဢွၵ်ႇၵႂႃႇမူတ်းမူတ်းဢႃႈ လၢႆးဢွၵ်ႇမႃးၵေႃႈ ပဵၼ်မဵဝ်းၼႃႇ။ မႂ်ႇသုင်ၶႃႈ ဝီႇတီႇဢူဝ်ႇ ဢၼ်ပီႈၼွင်ႉၶဝ်လႆႈတူၺ်းၵႂႃႇၼႆႉ တူၺ်းယဝ်ႉၵေႃႈ မီးတၢင်းႁၼ်ထိုင်ပဵၼ်ၸိူင်ႉႁိုဝ်ၽွင်ႈၶႃႈ။ သြႃႇမေႃၽီ မေႃလူ မေႃတွၵ်ႇ မေႃတႆႈတဵၼ်းတႆႈဢၢင်း မေးၵဵဝ်ႇမေးၵိင်းၶဝ် တေဝႃႈ ၽီၶဝ်ႈၼႆၶႃႈ။ ၽီၶဝ်ႈ ၽီႁဵတ်းသႂ်ႇၼႆၶႃႈၼေႃႈ။ ယဝ်ႉၵေႃႈ ဢွၼ်ၵၼ်မႃး လိုပ်ႈလိုပ်ႈႁေႃႈႁေႃႈၶႃႈ ႁႂ်ႈၽီဢွၵ်ႇၼႆၶႃႈ။ ပေႃးဢဝ်ၼႂ်းတၢင်းပုတ်ႉထသႃႇသၼႃႇ ၵႂၢမ်းသွၼ်ၶွင် သမ်ႇမႃႇသမ်ႇပုတ်ႉထ ၽြႃးပဵၼ်ၸဝ်ႈႁဝ်းဝႃႈတႄႉ ၽီဢၼ်ဝႃႈၼႆႉ ၶဝ်ႈၵူၼ်းဢမ်ႇလႆႈၶႃႈ။ ၽြႃးပဵၼ်ၸဝ်ႈသင်ႇသွၼ်ဝႆႉဝႃႈၸိူင်ႉႁိုဝ်ၼႆ သတ်းတင်းလၢႆ မိူဝ်ႈတၢႆၼႂ်းၽဝလႂ်သေ ၵိူတ်ႇၶိုၼ်ႈၼႂ်းၽဝလႂ်ၵေႃႈယဝ်ႉ သတ်းၼၼ်ႉၵေႃႈ လႆႈၽဝၼၼ်ႉ ပဵၼ်တူဝ်တူၼ်းၼႆၶႃႈ။ တူဝ်တူၼ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ ႁဝ်းဢဝ်တႃႁဝ်းတူၺ်းသေ ႁၼ်လႆႈ၊ ဢဝ်မိုဝ်းႁဝ်းယိပ်းသေ ၵမ်လႆႈၸိူဝ်းၼႆႉ ဢမ်ႇၸႂ်ႈၶႃႈ။ တူဝ်တူၼ်းဢၼ်ဝႃႈၼႆႉ မၼ်းပွင်ႇဝႃႈ ႁၢင်ႈၽၢင် ဢၼ်ႁဝ်းဢဝ်တႃႁဝ်းတူၺ်း ဢမ်ႇႁၼ်လႆႈသေ ဢၼ်ႁဝ်းဢဝ်မိုဝ်းႁဝ်းယိပ်းၵမ် ဢမ်ႇလႆႈၸိူဝ်းၼၼ်ႉၵေႃႈ ပဵၼ်တူဝ်တူၼ်းၶႃႈ။ ဢမ်ႇၵွမ်ႉၵႃႈ ႁဝ်းဢဝ်မိုဝ်းႁဝ်းယိပ်းၵမ်လႆႈသေ ဢဝ်တႃႁဝ်းႁၼ်လႆႈၼၼ်ႉ ပဵၼ်တူဝ်တူၼ်းပိူင်လဵဝ်ၶႃႈၼေႃႈ။ တၢင်းၽႃႇသႃႇထႆးၶဝ်ႁွင်ႉဝႃႈ တူဝ်တူၼ်းဢၼ်ႁဝ်းဢဝ်တႃႁဝ်းတူၺ်း ဢမ်ႇႁၼ်လႆႈသေ ဢဝ်မိုဝ်းႁဝ်းယိပ်းၵမ် ဢမ်ႇလႆႈၼၼ်ႉ ႁွင်ႉဝႃႈ ၵၢႆးလဢဵတ်ႇ ၼႆၶႃႈၼေႃႈ။ တူဝ်တူၼ်းဢၼ်ႁဝ်းဢဝ်တႃႁဝ်းတူၺ်းသေႁၼ်လႆႈ ဢၼ်ႁဝ်းဢဝ်မိုဝ်းႁဝ်းယိပ်းၵမ်လႆႈၸိူဝ်းၼႆႉ ႁွင်ႉဝႃႈ ၵၢႆးယၢပ်ႇ ၼႆၶႃႈ။ ၵၢႆးလဢဵတ်ႇ ၵၢႆးယၢပ်ႇ ၼႆၶႃႈၼေႃႈ။ ပွင်ႇၸႂ်ၶႃႈၼေႃႈ။ ၵွပ်ႈၼၼ်လႄႈ ပေႃးတၢင်းၽႃႇသႃႇတႆးႁဝ်းၵေႃႈ တေလႆႈဝႃႈ ႁၢင်ႈၽၢင် ဢၼ်ႁဝ်းဢဝ်တႃႁဝ်းတူၺ်း ဢမ်ႇႁၼ်လႆႈ ဢဝ်မိုဝ်းႁဝ်းယိပ်းၵမ်ဢမ်ႇလႆႈ လႄႈ ႁၢင်ႈၽၢင် ဢၼ်ႁဝ်းဢဝ်တႃႁဝ်းတူၺ်းႁၼ်လႆႈ လႄႈ ဢဝ်မိုဝ်းႁဝ်းယိပ်းၵမ်လႆႈ ၸိူဝ်းၼႆႉ မၼ်းပဵၼ်တူဝ်တူၼ်းၶွင်သတ်းၽဝၼၼ်ႉၼၼ်ႉၶႃႈ။ ၵွပ်ႈၼၼ်လႄႈ သတ်းလႂ်မိူဝ်ႈတၢႆၼႂ်းၽဝလႂ်သေ ၵိူတ်ႇၶိုၼ်ႈၼႂ်းၽဝလႂ် ယဝ်ႉလႆႈၽဝၼၼ်ႉပဵၼ်တူဝ်တူၼ်းယဝ်ႉၼႆ ဢမ်ႇၸၢင်ႈမီးတူဝ်တူၼ်းထီႉသွင်ထီႉသၢမ်လႆႈၶႃႈ။ မီးလႆႈတူဝ်တူၼ်းဢၼ်လဵဝ်ၵူၺ်းၶႃႈ။ ၵွပ်ႈၼၼ်လႄႈ မိူဝ်ႈမီးတူဝ်တူၼ်းဢၼ်လဵဝ်လႆႈၵူၺ်းၼႆႉ ဢမ်ႇၸၢင်ႈၵႂႃႇသွၼ်ႉတူဝ်တူၼ်းထီႉသွင်ထီႉသၢမ်လႆႈၶႃႈ။ ဢဝ်ၶဝ်ႈၵၼ်ဢမ်ႇလႆႈၶႃႈ၊ ဢဝ်သွၼ်ႉၵၼ်ဢမ်ႇလႆႈၶႃႈ။ တူဝ်တူၼ်းဢၼ်ၼိုင်ႈလႄႈ တူဝ်တူၼ်းဢၼ်ၼိုင်ႈ ဢဝ်မႃးၶဝ်ႈၵၼ်ပဵၼ်ဢၼ်လဵဝ်ဢမ်ႇလႆႈ၊ ဢဝ်မႃးသွၼ်ႉၵၼ်သေ ပဵၼ်ဢၼ်လဵဝ်ဢမ်ႇလႆႈၶႃႈ။ ပွင်ႇၸႂ်ၶႃႈၼေႃႈ။ ၵူၼ်းဢၼ်ပဵၼ်ၵႂႃႇၸိူင်ႉၼႆၼႆႉ ၵွပ်ႈလွင်ႈသင်လႄႈမၼ်းပဵၼ်ၼႆ ၶေႃႈထီႉၼိုင်ႈ မၼ်းမီးတၢင်းယုမ်ႇ ၼႂ်းသြႃႇမေႃၽီ မေႃလူ မေႃတွၵ်ႇ မေႃတႆႈတဵၼ်းတႆႈဢၢင်း ၸိူဝ်းၼႆႉ ပိူင်ၼိုင်ႈၶႃႈ။ ၶေႃႈထီႉသွင် မၼ်းပဵၼ်ၵူၼ်းဝူၼ်ႉၼမ်ၶႃႈ။ ၵူၼ်းႁဝ်းၼႆႉ ပေႃးဝႃႈမီးတၢင်းတုၵ်ႉၶသေ ဝူၼ်ႉၼမ်ၼႆ ၸၢင်ႈပဵၼ်ၸိူင်ႉၼႆၶႃႈ။ ၵွပ်ႈလွင်ႈဝူၼ်ႉၼမ်ၼၼ်ႉသေ သမ်ႉမႃးလေႃးသႂ်ႇလွင်ႈယုမ်ႇ လွင်ႈတၢင်းယုမ်ႇၶွင်မၼ်း ဢၼ်မၼ်းယုမ်ႇသြႃႇမေႃၽီ မေႃလူ မေႃတွၵ်ႇၼၼ်ႉသေ ပေႃးဝႃႈမၼ်းဝူၼ်ႉၼမ် ဝူၼ်ႉတီႈၵႂႃႇယဝ်ႉၼႆသေ ပဵၼ်ၵူၼ်း ဢဝ်ပဵၼ်ၵူၼ်းယွင်ႇၵႂႃႇၶႃႈ။ ပေႃးဝႃႈမၼ်းပဵၼ်ၵူၼ်းယွင်ႇၵႂႃႇၸိူင်ႉၼႆယဝ်ႉၼႆ လွင်ႈတၢင်းယုမ်ႇၵဝ်ႇၶွင်မၼ်း ဢၼ်မၼ်းယုမ်ႇသြႃႇမေႃၽီ မေႃလူ မေႃတွၵ်ႇၸိူဝ်းၼၼ်ႉသေ ပေႃးဝႃႈမၼ်းမီးတၢင်းယုမ်ႇသြႃႇမေႃလူ မေႃတွၵ်ႇယဝ်ႉၼႆ မၼ်းၵေႃႈတေမီးတၢင်းၵူဝ်ၶႃႈ။ ၵွပ်ႈလွင်ႈၵူဝ်ၼႆသေ မၼ်းၸင်ႇႁဵတ်းၸွမ်းသြႃႇမေႃလူ မေႃတွၵ်ႇၶဝ်ၵႂႃႇၸိူင်ႉၼႆၶႃႈ။ သြႃႇၶဝ်ၸႂ်ႉလၢတ်ႈသင်ၵေႃႈလၢတ်ႈၶႃႈ၊ သြႃႇၶဝ်ၸႂ်ႉႁဵတ်းသင်ၵေႃႈႁဵတ်းၸွမ်းၶႃႈ။ ဢၼ်ၼႆႉၵွပ်ႈပိူဝ်ႈတၢင်းၵူဝ်ၶႃႈ။ တၢင်းၵူဝ်ၼၼ်ႉသမ်ႉ လုၵ်ႉတီႈလႂ်မႃးၼႆ လုၵ်ႉတီႈတၢင်းယုမ်ႇၼၼ်ႉမႃးၶႃႈ။ ပေႃးႁဝ်းယုမ်ႇလွင်ႈသင်ၵေႃႈ ႁဝ်းတေၵူဝ်လွင်ႈၼၼ်ႉၶႃႈၼေႃႈ။ ၵွပ်ႈလွင်ႈတၢင်းယုမ်ႇၶွင်ႁဝ်းသေ ႁဝ်းၸင်ႇၵူဝ်လွင်ႈၼၼ်ႉၶႃႈ။ ပီႈၼွင်ႉၶဝ်ၵေႃႈ ၵႆႉလႆႈယိၼ်းယူႇၶႃႈဝႃႈ ပေႃးႁဝ်းယုမ်ႇသြႃႇၼႆ ပေႃးသြႃႇတၵ်ႉႁဝ်းသေပိူင်ပိူင်ၼႆ ႁဝ်းဢမ်ႇႁဵတ်းၸွမ်းၼႆ ၸၢင်ႈပဵၼ်ၸွမ်းၼင်ႇသြႃႇၶဝ်တၵ်ႉၼၼ်ႉၼႆၶႃႈၼေႃႈ။ ပေႃးဝႃႈႁဝ်းဢမ်ႇယုမ်ႇသြႃႇယဝ်ႉၼႆ ပေႃးဝႃႈႁဝ်းဢမ်ႇယုမ်ႇသြႃႇ မေႃၽီမေႃလူမေႃတွၵ်ႇယဝ်ႉၼႆ သြႃႇၶဝ်တေတၵ်ႉၸိူင်ႉႁိုဝ်ၵေႃႈယဝ်ႉ မၼ်းတိုၼ်းဢမ်ႇပဵၼ်ၶႃႈ။ လွင်ႈဢၼ်ႁဝ်းယုမ်ႇယဝ်ႉသေ ႁဝ်းပဵၼ်ၸွမ်းတၢင်း ဢၼ်သြႃႇၶဝ်တၵ်ႉၼၼ်ႉၼႆ ၵွပ်ႈပိူဝ်ႈႁဝ်းၵူဝ်ၶႃႈ။ ပေႃးဝႃႈႁဝ်းၵူဝ်ၼႆသမ်ႉ လွင်ႈၵူဝ်ၶွင်ႁဝ်းၼၼ်ႉ ပဵၼ်ၸႂ်ႁဝ်းၶိုၼ်းလွၵ်ႇႁဝ်းၶႃႈ၊ ပဵၼ်ၸႂ်ႁဝ်းၶိုၼ်းႁဵတ်းႁင်းႁဝ်းၶိုၼ်းၶႃႈ။ လွင်ႈသြႃႇၶဝ်ၼႆႉ မႃးတၵ်ႉလွင်ႈသင်ၵေႃႈယဝ်ႉ မၼ်းဢမ်ႇမႃးတုမ်ႉတိူဝ်ႉၶွင်ႁဝ်းလႆႈၶႃႈ။ ၵွပ်ႈပိူဝ်ႈၸႂ်ႁဝ်းၼႆႉ ယုမ်ႇသြႃႇလႄႈ ၸႂ်ႁဝ်းၼၼ်ႉ ၸင်ႇၵူဝ်သေ ၸင်ႇဢဝ်ၸႂ်ႁဝ်းၼၼ်ႉ ၶိုၼ်းမႃးလွၵ်ႇႁဝ်းၶိုၼ်းသေ ပဵၼ်ၵႂႃႇၸိူင်ႉၼႆၶႃႈ။ ပွင်ႇၸႂ်ၶႃႈၼေႃႈ။ လွင်ႈတင်းသဵင်ႈတင်းမူတ်းၼႆႉ မၼ်းယူႇတီႈၸႂ်ႁဝ်းၶႃႈ။ ပေႃးႁဝ်းယုမ်ႇသင် ႁဝ်းၵေႃႈတေၵူဝ်လွင်ႈၼၼ်ႉ။ ပေႃးႁဝ်းၵူဝ်ယဝ်ႉၼႆၵေႃႈ မိူဝ်ႈႁဝ်းထူပ်းၺႃးလွင်ႈတၢင်းယုမ်ႇၶွင်ႁဝ်းၼၼ်ႉသေ ႁဝ်းတေၵူဝ်လွင်ႈၼၼ်ႉ ပေႃးသၼ်ႇသၼ်ႇသၢႆသၢႆၶႃႈ။ ပေႃးၵူၼ်းၵေႃႉၼၼ်ႉ သြႃႇၵေႃႉၼၼ်ႉ ၸႂ်ႉႁဝ်းႁဵတ်းလွင်ႈသင် ႁဝ်းၵေႃႈတေႁဵတ်းၸွမ်းၶႃႈ၊ ၸႂ်ႉလၢတ်ႈသင် ႁဝ်းၵေႃႈတေလၢတ်ႈၸွမ်းၶႃႈၼေႃႈ။ မိူၼ်ၼင်ႇဢၼ်ပီႈၼွင်ႉၶဝ်လႆႈတူၺ်းယဝ်ႉၵႂႃႇၼႆႉၶႃႈၼေႃႈ။ ၵွပ်ႈၼၼ်လႄႈ ယႃႇပေၵူဝ်ၶႃႈ။ ယဝ်ႉၵေႃႈ ယႃႇပေယုမ်ႇၶႃႈ။ ပေႃးႁဝ်းယုမ်ႇ ႁဝ်းတေၵူဝ်၊ ပေႃးႁဝ်းၵူဝ် ႁဝ်းၵေႃႈတေၸၢင်ႈၺႃးၶႃႈ။ ပေႃးႁဝ်းၺႃးမႃးၼႆ တီႈတႄႉမၼ်း သြႃႇၶဝ်မႃးႁဵတ်းသင်ႁဝ်းၶႃႈ။ ၸႂ်ႁဝ်းၼၼ်ႉၵူၺ်း သမ်ႉၶိုၼ်းႁဵတ်းႁင်းႁဝ်းၶိုၼ်းၶႃႈၼေႃႈ။ ၸႂ်ႁဝ်းၼၼ်ႉ မၼ်းႁဵတ်းယွၼ်ႉလွင်ႈသင်လႃႇၼႆ ယွၼ်ႉလွင်ႈႁဝ်းၵူဝ်ၶႃႈ။ ဢၼ်ႁဝ်းၵူဝ်ၼၼ်ႉသမ်ႉ ယွၼ်ႉလွင်ႈသင်လႃႇၼႆ ယွၼ်ႉလွင်ႈႁဝ်းယုမ်ႇၶႃႈ။ ပေႃးႁဝ်းဢမ်ႇယုမ်ႇလွင်ႈသင် ဢမ်ႇမီးလွင်ႈသင်မႃးႁဵတ်းႁၢႆႉႁဝ်းၶႃႈ။ ၵွပ်ႈၼၼ်လႄႈ ၶႃႈၸင်ႇပၼ်ၽၢင်ႉသတိပီႈၼွင်ႉၶဝ်ဝႃႈ ယႃႇပေယုမ်ႇသြႃႇ မေႃၽီ မေႃလူ မေႃတွၵ်ႇ မေႃတႆႈတဵၼ်းတႆႈဢၢင်း မေးၵဵဝ်ႇမေးၵိင်ႇ ၸိူဝ်းၼၼ်ႉလႃးလႃး။ ပေႃးႁဝ်းယုမ်ႇၼႆ တၢမ်ႇႁၢႆႉၸႃႉၶွင်တၢင်းယုမ်ႇၼၼ်ႉ တေမႃးပၼ်ႁဝ်း ႁႂ်ႈႁဝ်းမီးတၢင်းၵူဝ် ၸိူင်ႉၼႆၶႃႈၼေႃႈ။ ၵွပ်ႈလွင်ႈၼၼ်လႄႈ ဝီႇတီႇဢူဝ်ႇၼႆႉ ၶႃႈယွၼ်းၽၢၵ်ႇတွၼ်ႈပီႈၼွင်ႉၶဝ် မွၵ်ႈၵႃႈၼႆႉၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။